ၵဝ်တိုၵ်ႉဢၢင်ႈတေပၢႆႈဢွၵ်ႇမူတ်းၼွၵ်ႈႁိူၼ်းၼၼ်ႉၵူၺ်းၼင်ႇၵဝ်ႇ။ မၼ်းထၢမ်လွင်ႈမၼ်းၼၢင်းလွၵ်ႉပၢႆႈၼၼ်ႉလႄႈ မၼ်းၼၢင်းၸင်ႇဝႃႈ ယႃႇပေထၢမ်ၼမ်ဢီႈသင် ထွမ်ႇၶေႃႈၵႂၢမ်းမႄႈလၢတ်ႈၼႆႉၵေႃႈလႆႈယဝ်ႉဝႃႈ။ မိူဝ်ႈယၢမ်းၼၼ်ႉ ယွၼ်ႉပိူဝ်ႈဝႃႈ ႁိူၼ်းတီႈၼႆႈၼၼ်ႉ မၼ်းၵႂၢင်ႈၼႃႇဢႃႇလႃႇလႄႈ ၶဝ်တင်းသွင်ၵေႃႉၵေႃႈ ဢွၵ်ႇမႃးယူႇၵေႃႈ ဢမ်ႇႁၼ်တၢင်းဢွၵ်ႇမၼ်း။ ႁဵတ်းသင်ႁဝ်းပၢႆမႃးၸဵမ်မိူဝ်ႈၵႆႈ တႄႉဢမ်ႇႁၼ်တၢင်းဢွၵ်ႇလႃႇၼႆ။ ယွၼ်ႉၼၼ် ၸင်ႇမီးၵူၼ်းမႃးလၢတ်ႈၼႄၶဝ်ဝႃႈ ၵႂႃႇၶိုၼ်းတၢင်းလင်ၼၼ်ႉလႄႈ ၼႆယဝ်ႉ။ ႁေး မိူဝ်ႈၵႆႈၼႆႉ ၽႂ်ပဵၼ်ၵူၼ်းလၢတ်ႈၼႄႁဝ်းလႃႇၼၼ်ႉ။ ၵူၼ်းၵေႃႉလၢတ်ႈၼႄၶဝ်ၼၼ်ႉတႄႉၵေႃႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ ပဵၼ်ၸၢႆးၸိူင်းမၼ်းၼၼ်ႉၵူၺ်း။ ၸိူင်းမၼ်းၵေႃႈ ၸင်ႇမႆႈမႃးၺွပ်းလႆႈ ဢၼ်ၶဝ်တေဢၢၼ်းပၢႆႈဢွၵ်ႇၼွၵ်ႈႁိူၼ်းၼၼ်ႉ။ ၼၢင်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၸင်ႇလႆႈဝႆႉၼႃႈသီႇၸွႆႉႁႃၶၢၼ်သေဝႃႈ မႂ်ႇသုင်ၵၢင်ၶိုၼ်းလိုၵ်ႉၶႃႈ။ ၶၢဝ်းယၢမ်းၵၢင်ၶိုၼ်းလိုၵ်ႉလူင်ၸိူင်ႉၼႆ သူတေဢၢၼ်းပၢႆႈၵႂႃႇတၢင်းလႂ်လႃႇ။ မိူဝ်ႈယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇပႅတ်ႉလႅၼ်ၵႂႃႇဝႃႈ လူမ်းၵတ်းလူမ်းယဵၼ်လႄႈ ႁဝ်းဢွၵ်ႇမႃးပႆလဵၼ်ႈတၢင်းၼွၵ်ႈၵႄႈၼႆ။ ပႆလဵၼ်ႈတႄႉၸႂ်ႈယူႇ ၵူၺ်းၵႃႈ သိူဝ်ႈၶူဝ်းၸိူဝ်းၼႆႉ သူဢမ်ႇဢဝ်မႃးႁႂ်ႈႁၢင်ႈဢေႈ။ ၶၢဝ်းယၢမ်းၼၼ်ႉ မၼ်းၼၢင်းၵေႃႈ ဢမ်ႇၸၢင်ႈဝႃႈၸိူင်ႉႁိုဝ်လႄႈ ၸင်ႇလၢတ်ႈဝႃႈ သြႃႇၶဝ် ဢမ်ႇပေႃးယူႇလဵၼ်ႈလႄႈ ယၢမ်းၼႆႉ လူဝ်ႇၼႅတ်ႈဢွၵ်ႇမိူဝ်းတူၺ်းႁႃ ၼႆယဝ်ႉ။ ဢေႃႈ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈ။ ယွၼ်ႉပိူဝ်ႈသြႃႇႁဝ်းၼႆႉ တူၺ်းထိုင်ႁဝ်းမႃးႁိုင်ၼႃႇယဝ်ႉဢေႃႈၼႃႇ။ ႁဝ်းထုၵ်ႇလီတွပ်ႇၶိုၼ်းၵုင်ႇမုၼ်ၶဝ်ဢေႃႈ လွင်ႈၼႆႉ လူဝ်ႇလႆႈတူၺ်းထိုင်လုမ်းလႃးၶဝ်ၼၼ်ႉၼႃႇ။ ယၢမ်းၼၼ်ႉ မၼ်းၼၢင်းၵေႃႈ ဝူၼ်ႉဝႃႈ ၸၢႆးၸိူင်းမၼ်း တေဢမ်ႇဝႃႈသင်ယဝ်ႉၼႆသေ ဢၼ်တေပၢႆႈဢွၵ်ႇၵႂႃႇထႅင်ႈၼင်ႇၵဝ်ႇ။ ၶၢဝ်းယၢမ်းၼၼ်ႉ ၸၢႆးၸိူင်းမၼ်းၵေႃႈ ၸင်ႇလႆႈလၢၵ်ႈသႂ်ႇထူင်မၼ်းၼၢင်းဝႆႉၶိုၼ်းထႅင်ႈ။ ႁဝ်းပၼ်ႁႂ်ႈသူၵႂႃႇယဝ်ႉႁႃႉၼႆႉ။ ႁဝ်းယၢမ်ႈလၢတ်ႈၼႄသူ ဢမ်ႇၸႂ်ႈႁိုဝ် ဝႃႈယႃႇပေပၢႆႈၵႂႃႇတၢင်းလႂ်ၼႆၼၼ်ႉ။ သူဝႃႈ သူတေၶၢင်ႁဝ်းလႆႈယူႇၼႆၵႂႃႇ။ ႁဝ်းဢမ်ႇၸႂ်ႈၵူၼ်းတူၵ်းၶွၵ်ႈၵူၺ်း။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ မၼ်းၸၢႆးၵေႃႈ ၸင်ႇဝႃႈ ပေႃးၶႂ်ႈၵႂႃႇၵေႃႈ ၵႂႃႇလႄႈ ၵႂႃႇတူၺ်းလၢႆလၢႆ ယႃႇပေဢဝ်ၵႂႃႇၶူဝ်းၶွင်ၸိူဝ်းၼႆႉ ၼႆယဝ်ႉ။ ယၢမ်းၼၼ်ႉ ၼၢင်းၸိူင်းမၼ်းၵေႃႈဝႃႈ ၵႂႃႇလႆႈဢိူဝ်ႈ ဢမ်ႇဢဝ်ၵေႃႈ ဢမ်ႇဢဝ်ၵဵၼ်းၼႃႇ။ ယဝ်ႉၵေႃႈ ၸင်ႇလႆႈဢဝ်ထူင်ၶူဝ်းၼၼ်ႉ ထိုမ်ႈပၼ်မၼ်းၸၢႆးယူႇယဝ်ႉ။ ႁဵတ်းၼၼ်သေ ၶဝ်သွင်ၵေႃႉမႄႈလုၵ်ႈၵေႃႈ လႅၼ်ႈဢွၵ်ႇၵႂႃႇႁေယဝ်ႉ။ မိူဝ်ႈယၢမ်းၼင်ႇၼၼ်တႄႉၵေႃႈ ႁဵတ်းၼၼ်သေ ယွၼ်ႉပိူဝ်ႈၶဝ်ဢမ်ႇလႆႈဢီႈသင်မႃးလႄႈ ထိုင်မႃးယၢမ်းၵၢင်ၼႂ်ၵေႃႈ လႆႈႁၼ်ပိူၼ်ႈၶၢႆတၢင်းၵိၼ်ယူႇၵေႃႈ ၵႃႈလႆႈႁၼ်တူၺ်းယူႇၸိူင်ႉၼၼ်ၵူၺ်း ဢမ်ႇမီးငိုၼ်းသိုဝ်ႉမၼ်း။ ၶႂ်ႈၵိၼ်ၵႅင်ႈမႄႈ တၢင်းၵိၼ်ဢၼ်ၼၼ်ႉလႄႈ ဝၢၼ်ၵႅၼ်ႇၼၼ်ႉ ၶႃႈတွင်ႉမႆႈပေႇၸႂ်ၶႃႈၼႆႉ။ ဢိူဝ်ႈ ႁဝ်းၵေႃႈတွင်ႉမႆႈမိူၼ်ၵၼ်ယဝ်ႉ။ ၼၼ်ႉ လုၵ်ႈမၼ်းၵေႃႈ ၸင်ႇဝူၼ်ႉလႆႈလွၵ်းလၢႆးဢၼ်ၼိုင်ႈ။ ဢေႃႈ ၶႃႈဝူၼ်ႉလႆႈယဝ်ႉၶႃႈ ၸွမ်းၶႃႈမႃးၶႃႈလႄႈ။ လၢၵ်ႈဢဝ်ၶႅၼ်မႄႈၶဝ် ၶဝ်ႈမႃးၼႂ်းထိူၼ်ႇၼႆႉသေ ၸင်ႇႁွင်ႉႁဝ်းမႃးတီႈၼႆႈလႃႇၼႆႉ။ ၶႃႈမီးလွၵ်းလၢႆးမၼ်းၶႃႈဢေႃႈ ပေႃးၶႂ်ႈၵိၼ်ၵႆႇယၢင်ႈ။ ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၸႂ်ႉဢဵၼ်ႁႅင်းတၢင်းၼႂ်းမၼ်းသေ ႁၢမ်းဢၼ်ႁဵတ်းၼႆႁဵတ်းၼႆသေဢေႃႈၼႃႇ။ မၼ်းၵႆႇထိူၼ်ႇၸိူဝ်းၼႆႉၵေႃႈ ၸင်ႇလႆႈပိဝ်လူင်းမႃး ပိူၼ်ႈပေႃးပဵၼ်ၽူႈပဵၼ်ၵႄႈယူႇယဝ်ႉ။ ဢူဝ်းႁူဝ်း လုၵ်ႈၸၢႆးမႄႈဢိူၺ်း သူၼႆႉမၼ်းၶႅၼ်ႇတႄႉဝႃႈ။ ၸိူင်ႉၼၼ်ၵေႃႈ သင်တေပႂ်ႉထိုင်ဢီႈသင် ႁႃးမႃးၺွပ်းတပ်ႇၼိူဝ်ႉၵႆႇၵမ်းလဵဝ်ယဝ်ႉၼႃႇ။ သေ ၶဝ်သွင်ၵေႃႉမႄႈလုၵ်ႈၵေႃႈ မႃးတပ်ႇၵႆႇယၢင်ႈႁႂ်ႈၼၼ်ႉၼႃႇ ႁၢမ်းၵိၼ်ၵမ်းလဵဝ်။ သတ်းသၢႆလႄႈ လုၵ်ႈၸၢႆးဢိူၺ်း ၶိုၵ်ႉၵျၢင်ႉႁိုဝ်လႃႇ ၵမ်းလဵဝ်။ ၵိၼ်ဝၢၼ်ၵိၼ်မၼ်းဝႃႈ ႁင်းၽႂ်ႁင်းမၼ်းၵေႃႈ မိူဝ်ႈယၢမ်းၼင်ႇၼၼ်တႄႉ။ ၼၼ်ႉသေ ၸင်ႇလႆႈပႅတ်ႈမႃးၶိုၼ်းတီႈၸၢႆးၸိူင်းမၼ်း။ ၼွင်ႉမၼ်းၸၢႆးၸင်ႇထၢမ်ဝႃႈ ၸိုင်ပေႃႈပေႃႈလဵင်ႉႁဝ်း ၸၢၼ်ႈၸၢင်းၶဝ်ၼႃႇလႃႇ၊ ႁဵတ်းသင်ဝၢႆးသေၶဝ်ၵႂႃႇယဝ်ႉ မႃးငဝ်ၸုၼ်ႉၸုၼ်ႉႁဵတ်းၼႆလႄႈၶႃႈလႃႇ။ မိူဝ်ႈယၢမ်းၼၼ်ႉ မၼ်းၸၢႆးၵေႃႈ ႁဵတ်းမိူၼ်ၸိူင်ႉၼင်ႇ ဢမ်ႇၶဝ်ႈၸႂ်ဢီႈသင်ၼၼ်ႉၼင်ႇၵဝ်ႇ။ ယၢမ်းၼၼ်ႉၵူၺ်းၼင်ႇၵဝ်ႇ သဵင်ၽူင်းလုၵ်ႈၼွင်ႉမၼ်းၸၢႆးၵေႃႈ ၸင်ႇလႆႈလင်ၶိုၼ်ႈမႃး။ ပေႃႈလဵင်ႉၶႃႈ မိူဝ်ႈလဵဝ် ထူပ်းႁၼ်သဵၼ်ႈတၢင်းၼႂ်းႁၢင်ႈသႃႇၶပ်ႉၼၼ်ႉယဝ်ႉၶႃႈဢေႃႈ။ ႁဵတ်းၼၼ်သေ ၶဝ်ၵေႃႈ ၸင်ႇလႆႈမႃးၸွမ်းၶႆႈ မႃးတီႈၶဝ်သွင်ၵေႃႉမႄႈလုၵ်ႈ ႁွင်ႉၵႆႇမိူဝ်ႈၶမ်ႈဝႃးၼၼ်ႉၵူၺ်းၼင်ႇၵဝ်ႇ။ ႁိူဝ်ႉ ၶူၼ်ၵႆႇသမ်ႉ မႃးမိူဝ်ႇသေၼႆႉမႃး။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈယိုဝ်းၶိုၼ်ႈမႃး ၶူၼ်ၵႆႇၼၼ်ႉသေ လုၵ်ႈၶူၼ်ၵႆႇၼႆႉၵေႃႈ ဢူဝ်း မႃးၸႂ်ၵေႃႈ ၸဵပ်းၵႅၼ်ႇ။ ပေႃႈလဵင်ႉႁဝ်း ပဵၼ်သင်ၵႂႃႇၶႃႈလႃႇၼႆႉ။ ၵဝ်ၵေႃႈ ဢမ်ႇပေႃးပဵၼ်သင်ၼမ် ၵႃႈႁိုင်ၵေႃႈ ဢုမ်ပူႇၼမ်ၼႃႇလႃႈၵူၺ်း။ ၵဝ်ႁၼ်ၶူၼ်ၵႆႇၼႆႉသေ မၼ်းႁိုၼ်ၶူၼ်ႁင်းသႃႇၼႃႇလႄႈ ၵဝ်ဝူၼ်ႉၼမ်ၼႃႇလႃႈ။ ဝၼ်းၼၼ်ႉ ၵဝ်တေၼႅၼ်ႈၸွၼ်ႈၵေႃႈ ၸမ်မႃးတိၵ်းတိၵ်းယူႇလႄႈ ၶၼ်ၸႂ်ၵူၺ်း။ လုၵ်ႈၼွင်ႉမၼ်းၸၢႆး ၸင်ႇလၢတ်ႈၶိုၼ်ႈမႃးထႅင်ႈဝႃႈ ၶႃႈလႆႈငိၼ်းဝႃႈ ဢၼ်ႁိၼ်ႁွမ်သိုၼ်းၼႆႉ ႁၼ်သၢႆၾႆးႁိူဝ်ႈလႅင်းၶိုၼ်ႈမႃးတီႈၼႆႈၼႆၶႃႈဝႃႈ။ မိူဝ်ႈၵူၼ်းဝၢၼ်ႈႁွတ်ႈမႃးထိုင်တီႈၼႆႈၵေႃႈ လႆႈမႃးႁၼ်ၶူၼ်ၵႆႇၼႆႉၵူၺ်းၼႆၶႃႈဝႃႈၼၼ်။ မိူဝ်ႈယၢမ်းၼင်ႇၼၼ်တႄႉၵေႃႈ ၽဝ်ႇတေပဵၼ်လုၵ်ႈၸၢႆးပေႃႈလဵင်ႉႁဝ်းၵေႃႈ ပဵၼ်လႆႈၶႃႈဢေႃႈၼႃႇ။ ႁဵတ်းၼၼ်သေ ၸင်ႇလႆႈတၼ်းမႃးၶိုၼ်းတီႈၼၢင်းၸိူင်းၶဝ် မႄႈလုၵ်ႈမႃးၶၢႆၵႆႇယၢင်ႈယူႇၼၼ်ႉ တႃႇႁႃၵိၼ်လဵင်ႉတွင်ႉၶဝ်ၼၼ်ႉၵေႃႈ မႃးၶၢႆၸိၵ်းၶၢႆၸွၵ်းယူႇႁႂ်ႈၼႆ။ မႃးသိုဝ်ႉၶႃႈလႄႈ ၵႆႇယၢင်ႈႁဝ်းၼႆႉ ဝၢၼ်တႄႉၶႃႈဢေႃႈ။ တူဝ်လဵဝ်ၵူၺ်းၵေႃႈ ႁၢႆသႅပ်ႇၶႃႈ တၢင်းၽိၼ်မီးဝႆႉၶႃႈၼႃႇ။ ဢမ်ႇယုမ်ႇၵေႃႈ မႃးၸၢမ်းသိုဝ်ႉၵိၼ်တူၺ်းၶႃႈလႃႈ။